ၼႃႇ လိူဝ်သေၼႆႉ ဢၼ်ႁဝ်းၶႃႈ လႆႈတိုၵ်ႉၶႃႈ ဢၼ်ႁဝ်းၶႃႈ တိုၵ်ႉႁပ်ႉၾၢင်ႉမႃးယူႇလႄႈ တီႈၼႃႈၽြႃးပဵၼ်ၸဝ်ႈ တီႈပႃးတြႃး တီႈပႃးသြႃႇၸဝ်ႈ တင်းၼမ်တင်းလၢႆၼၼ်ႉၼႆ ၼင်ႇႁိုဝ်လႄႈ ပေႃးတေပဵၼ်တၢင်းႁၢင်ႈလီ ႁဝ်းၶႃႈ ယုမ်ႇယမ်ၸၢဝ်းၶိူဝ်း ပုတ်ႉထၽႃႇသႃႇၼၼ်ႉ ႁႂ်ႈပေႃးမႅၼ်ႈၼင်ႇ သၽေႃးသၽႃႇဝ ႁဝ်းၶႃႈလႆႈယုမ်ႇယမ် ယႃႉၼႃႇသၢမ်ၸဝ်ႈၼၼ်ႉၼႆ ႁႂ်ႈပဵၼ်တၢင်းႁၢင်ႈလီ ၶိုၼ်းၶိုၼ်း ပုၼ်ႈတႃႇပၢင်ပွႆးလူင် ဝၼ်းမိူဝ်ႈၼႆႉၶႃႈ ၼႆႉ ဢၼ်ၶႂ်ႈမီႇတီႇယႃႇ ၶႂ်ႈလၢတ်ႈၶႂ်ႈ ၶႂ်ႈဝီႇတီႇဢူဝ်ႇ သၢင်ႈၵႂႃႇတင်းၼမ် လႆႈဝႃႈ မၼ်းမီးယူႇတင်းလၢႆတင်းၼမ်လႄႈ ယွၼ်ႉပိူဝ်ႈၼၼ် ၶႂ်ႈယွၼ်းမႄးလႆႈ ထၢမ်ထိုင် ပီႈၼွင်ႉၶွင်ႁဝ်းၶႃႈ ဢၼ်ၵႂႃႇႁပ်ႉဢဝ်ႁွင်ႈ ၸွမ်းၽၢၵ်ႇၽၢင်တၢင်းလႄႈ ၼႂ်းဝၢင်းၵျွင်းၼၼ်ႉ ၶႅၼ်းတေႃႈဢွၼ်ၵၼ် ဢဝ်တီႈယူႇတီႈသဝ်း ဢၼ်သင်ၸိူဝ်ႉၸိူဝ်းၶႃႈ ဝၢင်းၶဝ်မၼ်းၵေႃႈလႄႈ ၵွႆးၶုၵ်းၶဝ်လႄႈ ဢွၼ်ၵၼ်ၵွႆးႁပ်ႉဢဝ်ႁွင်ႈ ၵွႆးဝႆႈၵွႆးသႃ ၵွႆးလီၵွႆးလွင်းၵၼ်သေတႃႉၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ဢၼ်မီးသွင်ၽၢၼ်ႇႁၢင်ႈတၢင်းၼၼ်ႉၼႆ ၶႅၼ်းတေႃႈဢွၼ်ၵၼ် သုတ်ႉဢွၵ်ႇတၢင်းလင်သေလႄႈ ၶုၵ်းဢဝ်သေယဝ်ႉ ၵွႆးႁပ်ႉ ၵွႆးႁွင်ႈ ၵွႆးဝႆႈ ၵွႆးသႃ ယႂ်ႇၼမ်ၼမ် ဝီႇတီႇဢူဝ်ႇၼေႃႈ။ မၼ်းၶိုဝ်း ၼႂ်းသဵၼ်ႈတၢင်း ဢၼ်တႃႇတေၵူၺ်းၶဝ်ႈမႃး ၼႂ်းၵၢတ်ႇၽၵ်းၶဵဝ်ၵဝ်ႇၵဝ်ႇၼႆႉ ၼႆ ပီႈၼွင်ႉႁဝ်းၶႃႈ တင်းသဵင်ႈၶႃႈၼေႃႈ။ ပေႃးသူၸဝ်ႈၶႃႈ တေလႆႈၶႂ်ႈၵႂႃႇ ႁႂ်ႈၵႂႃႇယူႇ ယၢင်ႇၵႂၢင်ႈၵႂၢင်ႈၶႃႈ။ ယွၼ်ႉပိူဝ်ႈသင်ၼႆ ၽြႃး တြႃး သင်ႇၶႃႇ သြႃႇၸဝ်ႈၶဝ် တင်းလၢႆ ၶိုဝ်းဝႃႈ ၶဝ်ႈမႃး ၼႆၵေႃႈလႄႈ ၵူဝ်သဵၼ်ႈတၢင်းႁဝ်းၶႃႈ တီႈဢၼ်ယူႇမႃးၵႂႃႇ ၼႆ ၶႂ်ႈယွၼ်းမႄးလႆႈထၢမ်ထိုင် ပီႈၼွင်ႉႁဝ်းၶႃႈ ၸဝ်ႈဝႆႉၸဝ်ႈသႃ သဵၼ်ႈတၢင်းၵၢတ်ႇၽၵ်းၶဵဝ် တၢင်းဢွၵ်ႇၵျွင်းၽြႃးဢိၼ်းၶႃႈၼႆႉ ႁႂ်ႈသုတ်ႉၸွႆႈၶၢႆႉႁႃ တီႈဢၼ်သင်ႇၶႃႇၸိူဝ်းၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ လိူဝ်သေၼၼ်ႉ ဢၼ်မီးယူႇၼႂ်းဝၢင်းၵၢၼ်ဝၢင်းၵျွင်းႁဝ်းၶႃႈၼႆႉၵေႃႈ ၵႃးႁဝ်းၶႃႈ တေၶဝ်ႈမႃးတၢင်းၼႆႉၶႃႈ။ ပေႃးၵႃးႁဝ်းၶႃႈ ၶဝ်ႈမႃးတၢင်းၼႆႉၼႆ ၸိုင်ႁဝ်းၶႃႈ ၸႅင်ႈၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ ပႂ်ႉၶွင် ပႂ်ႉၸူး ပႂ်ႉဝႆႈ ပႂ်ႉသႃ ပႂ်ႉ ယူႇပႂ်ႉတၢင်းၵေႃႈလႆႈ ၸိုင် ၶႃႈၵေႃႈ ပၢၵ်ႇပၼ်ၸၢင်ႈၸၢင်ႈၶႃႈၼေႃႈ။ ၸိူဝ်းဢၼ်မီးယူႇၸိူဝ်းၼႆႉၵေႃႈ ၶႃႈၵေႃႈ ဢဝ်ၼႃႈတီႈတၢင်းၶႃႈ ဝႃႈၼႆၶႃႈ။ ယွၼ်းလႆႈၵေႃႈ လႆႈၶႃႈ ပီႈၼွင်ႉၶႃႈၼေႃႈ ႁႂ်ႈလႆႈပဵၼ်ၽၢႆႇႁၵ်ႉၵၼ် ဢၼ်တီႈသုင်ၶႃႈ ၵူႈၵေႃႉၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ပႂ်ႉယူႇပႂ်ႉတၢင်း ပႂ်ႉဝႆႈပႂ်ႉသႃ ၸိူဝ်းၼၼ်ႉ ဢွၼ်ၵၼ်မႃးဢဝ်တီႈယူႇၼႃႈတၢင်းၸၢင်ႈၼႆႉ ၸိုင်ႁႂ်ႈမၼ်းၸၢင်ႈၶႃႈၼေႃႈ။ ၵေႃႈလႆႈဝႃႈ ၵူဝ်ၽၢၼ်ၶႃႈ ၽြႃးပဵၼ်ၸဝ်ႈ သြႃႇၼႃႇႁဝ်းၶႃႈ တေပၢၼ်မႃးၼႆႉ တေပၢၼ်မႃးၼႆႉ လိူဝ်ပရၢင်ႇၼႆႉၶႃႈၼေႃႈ။ တေပၢၼ်မႃး လိူဝ်ပရၢင်ႇၼႆႉ ပေႃးဝႃႈႁဝ်းၶႃႈ ပၢၼ်လိူဝ်ပရၢင်ႇၼႆႉယဝ်ႉလႄႈ ႁဝ်းၶႃႈတေယွၼ်း ပူႇၸေႃႇၵၼ်ႇတေႃးၼမ်ႉယမ် ၽြႃးပဵၼ်ၸဝ်ႈလႄႈ ၸွင်ႇၵွႆးဢၼ်ပဵၼ်ၵွႆးႁဵတ်းၼမ်ႉၸွင်ႇ ပဵၼ်ၵၼ်ၶႃႈၼေႃႈ။ ဢေႃႈ ပီႈၼွင်ႉႁဝ်းၶႃႈ တင်းသဵင်ႈၶႃႈ ယၢမ်းလဵဝ် ၶိုၼ်ႈမႃး ၼႂ်းဝၼ်းထႅင်ႈ 3 ဢႃးတိတ်ႉ ၵႃႈၼႆႉ မိူဝ်ႈၸဝ်ႈႁဝ်းၶႃႈ ၽြႃးပဵၼ်ယၢမ်း ၶိုၼ်ႈမႃးယူႇၵႂႃႇၼေႃႈ မၼ်းၶိုၼ်ႈမႃး ၶဝ်ႈမႃးလႄႈ ပႃးၸိူဝ်းၸၢတ်ႈပၢၼ်သွင် ၶဝ်ႈမႃး ဝီႇတီႇဢူဝ်ႇ ၸဝ်ႈၶဝ် ၸဝ်ႈသူႇလူၺ်ႈ မႃး ၶဝ်ႈမႃး ၸဝ်ႈၶဝ် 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 မႃး ၸဝ်ႈၶဝ် မႃး ၸဝ်ႈၶဝ် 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 မႃး ၸဝ်ႈၶဝ် မႃး ၼႂ်းၸွမ်းၶွင်ၽြႃးပဵၼ်ၸဝ်ႈၶႃႈလႄႈ ပီႈၼွင်ႉႁဝ်းၶႃႈ ၶဝ်ႈဝႆႈၸဝ်ႈၶႃႈ ၸဝ်ႈၶႃႈ ၶွင် ၶွင် ၶၢင်ႈ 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 သုတ်ႉ ဢွၵ်ႇ ၸၢင်ႈ ၸၢင်ႈ လႄႈ ႁႂ်ႈပဵၼ်တၢင်းမၼ်းၵႂၢင်ႈ မၼ်းၼေႃႈ။ ယႃႇပေသုတ်ႉသတ်း ၸိူဝ်းၼႆႉလႄႈ ၶဝ်ႈဝႆႈၸဝ်ႈၶႃႈ မၼ်းတေပဵၼ်တၢင်းဢၼ် ယဝ်ႉ ယဝ်ႉ ယဝ်ႉ။ ႁႃး။